ပၢၼ်မိူဝ်ႈၼၼ်ႉလႄႈ တင်းပၢၼ်မိူဝ်ႈလဵဝ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆ မိူဝ်ႈပူၼ်ႉမႃးလၢႆပီၼၼ်ႉၼႆ ပေႃးႁဝ်းၶႃႈတေဢွၵ်ႇၶၢဝ်းတၢင်း တေၵႂႃႇတႂ်ႈမိူင်းၼိူဝ်ၼႆ ယွၼ်ႉပိူဝ်ႈပၢၼ်ၼၼ်ႉ လူတ်ႉၵႃးၵေႃႈပႆႇလိူင်ႇ လူတ်ႉၶိူင်ႈၵေႃႈပႆႇမီးလႄႈ ၵူၼ်းႁဝ်းၶႃႈ တႃႇတေဢွၵ်ႇၶၢဝ်းတၢင်းၵႂႃႇတီႈၼိုင်ႈလႄႈတီႈၼိုင်ႈၼၼ်ႉ မီးလွင်ႈယၢပ်ႇၽိုတ်ႇဝႆႉလၢႆၸိူဝ်ႉလၢႆလွင်ႈ။ တႃႇတေဢွၵ်ႇၶၢဝ်းတၢင်းၼၼ်ႉ ၵူၼ်းၸိူဝ်းမီးသပိင်းၵေႃႈၶီႇသပိင်း ၵူၼ်းၸိူဝ်းမီးလေႃႉဝူဝ်းၵေႃႈၶီႇလေႃႉဝူဝ်း ၵူၼ်းဢမ်ႇမီးသင်ၵေႃႈပႆတိၼ်ႁဵတ်းၼႆၵၼ်မႃး ပၢၼ်သိုပ်ႇပၢၼ်။ မိူဝ်ႈပၢၼ်ၵူႈပွၵ်ႈၼႆႉ ၵူၼ်းၵႃႉၶဝ်ၵေႃႈ ဢဝ်လေႃႉဝူဝ်းၼႆႉႁေ တၢင်ႇၶူဝ်းၵႃႉၶူဝ်းၶၢႆၶဝ်သေ ၵႃႉၵႃႉၶၢႆၶၢႆၵၼ်မႃး ႁဵတ်းၸိူင်ႉၼႆၵၼ်ယူႇၶႃႈဢေႃႈ။ ပၢၼ်ၵူႈပွၵ်ႈၼၼ်ႉ မၼ်းဢမ်ႇၶိုတ်းၵၢပ်ႈမိူၼ်ပၢၼ်မိူဝ်ႈလဵဝ်သေတႃႉၵေႃႈ ၵူၺ်းၵႃႈပၢၼ်မိူဝ်ႈၼၼ်ႉ မၼ်းသမ်ႉလီလွင်ႈၼိုင်ႈၼင်ႇၵဝ်ႇဢေႃႈ။ လီလွင်ႈသင်ၼႆ ပၢၼ်ၵူႈပွၵ်ႈၼၼ်ႉ ႁဝ်းၶႃႈဢွၵ်ႇတႃႈဢွၵ်ႇတၢင်းၵႂႃႇ ၽႅဝ်ထိုင်တီႈလႂ် ၶမ်ႈတီႈလႂ်ၼႆၵေႃႈ ၶမ်ႈဝၢၼ်ႈလႂ်ၵေႃႈ ၼွၼ်းဝၢၼ်ႈၼၼ်ႉၵေႃႈလႆႈၶႃႈ၊ ၼွၼ်းႁိူၼ်းၽႂ်ၵေႃႈလႆႈ၊ ႁူႉၸၵ်းၵၼ် ဢမ်ႇႁူႉၸၵ်းၵၼ်ၵေႃႈ ႁဵတ်းၶႅၵ်ႇၵၼ်လႆႈၶႃႈဢေႃႈ။ မိူဝ်ႈပၢၼ်ၼၼ်ႉၼေႃႈ ဢမ်ႇသဵင်ႈငိုၼ်းၶႃႈ။ ၽိင်ႈထုင်းႁဝ်းၶႃႈမိူဝ်ႈၼၼ်ႉၼႆ လီဝႆႉမဵဝ်းၼိုင်ႈၶႃႈဢေႃႈ။ ပေႃးၶႅၵ်ႇၶိုၼ်ႈႁိူၼ်းမႃးၼႆ ၶေႃႈၵႂၢမ်းဢၼ်ၸဝ်ႈႁိူၼ်းထၢမ်ၶႅၵ်ႇ ဢွၼ်တၢင်းသုတ်းၼၼ်ႉ တေထၢမ်ဝႃႈ ၸဝ်ႈလုင်းႁဝ်း ၸဝ်ႈဢႃႁဝ်း လုၵ်ႉတၢင်းလႂ်မႃးၶႃႈ၊ ၸွင်ႇပႃးလႆႈၵိၼ်ၶဝ်ႈမႃးၶႃႈႁိုဝ်ၼႆ။ ၼႆႉပဵၼ်ၶေႃႈၵႂၢမ်းၸဝ်ႈႁိူၼ်း ဢၼ်တေတူင်ႉတၵ်ႉၸဝ်ႈၶႅၵ်ႇ ပဵၼ်ၶေႃႈဢွၼ်တၢင်းသုတ်းၶႃႈ။ ပေႃးဝႃႈႁဝ်းဝႃႈပႆႇလႆႈၵိၼ်မႃးၼႆၵူၺ်းၵေႃႈ ၸဝ်ႈႁိူၼ်းၼၼ်ႉ ပိူၼ်ႈပေႃးႁႃၵွၼ်ႉတၵ်းၶဝ်ႈၽၵ်းသႂ်ႇဝၢၼ်ႇမႃးတမ်းၵမ်းလဵဝ်ယဝ်ႉၶႃႈဢေႃႈ။ ပၢၼ်မိူဝ်ႈလဵဝ်သမ်ႉ လွင်ႈသင်ၵေႃႈယဝ်ႉ ဢဝ်ငိုၼ်းသိူဝ်ႇတၢင်းမူတ်းမူတ်းၶႃႈ။ ပေႃးဢမ်ႇမီးငိုၼ်းတိုၼ်း ဢမ်ႇၸၢင်ႈဢွၵ်ႇၶၢဝ်းတၢင်း၊ ပေႃးဢမ်ႇမီးငိုၼ်းတိုၼ်း ဢမ်ႇမီးတီႈၵိၼ်ၶဝ်ႈၶႃႈၼေႃႈ။ ပေႃးဢမ်ႇမီးငိုၼ်းတိုၼ်း ဢမ်ႇၸၢင်ႈလႆႈၵိၼ်ၼမ်ႉၶႃႈၼေႃႈ။ မိူဝ်ႈပၢၼ်ၼၼ်ႉၼႆ မၼ်းလီထႅင်ႈလွင်ႈၼိုင်ႈၵေႃႈ တၢင်းၶဝ်ႈဝၢၼ်ႈ ၸွမ်းႁူဝ်ဝၢၼ်ႈ ၸွမ်းႁူမ်ႈမႆႉ ၸွမ်းၼႃႈႁိူၼ်းၸိူဝ်းၼႆႉၶႃႈၼေႃႈ ပိူၼ်ႈတေမီးဢုမ်ၼမ်ႉၵတ်းတမ်းဝႆႉပၼ် ပုၼ်ႈတႃႇၵူၼ်းဢၼ်ဢွၵ်ႇၶၢဝ်းတၢင်းၵႂႃႇၵႂႃႇမႃးမႃး တေလႆႈမႃးလိုဝ်ႈႁိူဝ်ႉၵိၼ်ၼမ်ႉၵတ်းၵတ်းယဵၼ်ယဵၼ်ၼၼ်ႉၶႃႈၼေႃႈ။ ၼမ်ႉၵတ်းတီႈဢၼ်ပိူၼ်ႈတမ်းဝႆႉၼၼ်ႉၼႆ မၢင်တီႈၵေႃႈ ၵႅတ်းဢဝ်မႆႉပူၵ်ႇမႆႉမွင်ၼႆႉ ႁဵတ်းၵွၵ်းၼမ်ႉဝႆႉပၼ်၊ မၢင်တီႈၵေႃႈ ဢဝ်မၢၵ်ႇၼမ်ႉတဝ်ႈဢၼ်တၢၵ်ႇႁႅင်ႈယဝ်ႉၼၼ်ႉ မႃးၸီႉႁူးသေ သႂ်ႇၵၼ်း သႂ်ႇတီႈယိပ်းမၼ်းသေ ႁဵတ်းၵွၵ်းၼမ်ႉဝႆႉပၼ် ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉၼႆ တေလႆႈဝႃႈ လွင်ႈႁပ်ႉႁူမ်ၸူမ်းတွၼ်ႈပီႈၼွင်ႉၶႅၵ်ႇၸိူဝ်းၼႆႉ လွင်ႈၸွႆႈထႅမ်ၵၼ်ၸိူဝ်းၼႆႉၵေႃႈ တေလႆႈဝႃႈ ၶႅမ်ႉတႄႉတႄႉၶႃႈ၊ ဢမ်ႇမိူၼ်ပၢၼ်မိူဝ်ႈလဵဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဵတ်းႁိူၼ်းၼိုင်ႈလင်ၼိုင်ႈလင်ၼႆၵေႃႈ မိူဝ်ႈဢွၼ်တၢင်း ပိူၼ်ႈႁွင်ႉဝႃႈ ပိုင်ႈၵၼ်ၼႆၶႃႈၼေႃႈ။ ပေႃးဝႃႈ ၵူၼ်းၼႂ်းဝၢၼ်ႈၼၼ်ႉ ႁိူၼ်းလႂ်ႁိူၼ်းၼိုင်ႈ တေႁဵတ်းႁိူၼ်းမႂ်ႇ တေပူၵ်းႁိူၼ်းမႂ်ႇၼႆ ပိူၼ်ႈဢွၼ်ၵၼ်မႃးၸွႆႈၵၼ်ႁၢၼ်ႉတေႃႇ ပေႃးယဝ်ႉၵႂႃႇ ပဵၼ်လင်ပဵၼ်လင်ၶႃႈၼေႃႈ။ ငိုၼ်းတွင်းၵေႃႈ ဢမ်ႇလႆႈသဵင်ႈၶႃႈ၊ တေႃႈတႄႉ လႆႈသဵင်ႈၵႃႈၶဝ်ႈၽၵ်း ဢၼ်ႁဵတ်းလဵင်ႉပီႈၼွင်ႉမႃးၸွႆႈႁဝ်းၶႃႈၸိူဝ်းၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ဢမ်ႇမီးယဝ်ႉၶႃႈ ၸိူင်ႉၼၼ်။ မိူဝ်ႈၵူႈပွၵ်ႈလႄႈ ပၢၼ်မိူဝ်ႈလဵဝ်ၼႆႉ မၼ်းပိူင်ႈၵၼ်ၵႂႃႇတႄႉတႄႉဝႃႈဝႃႈၶႃႈၼေႃႈ။ တႃႇတေဝႃႈ ဢႃးၵူဝ်းၵၼ် ပိုင်ႈၵၼ် ဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ လၢတ်ႈယၢပ်ႇၼႃႇၶႃႈ။ လွင်ႈၼႆႉၵေႃႈ ၶႂ်ႈမႃးလၢတ်ႈထိုင်တႄႉဝႃႈ ပၢၼ်ၵူႈပွၵ်ႈလႄႈ ပၢၼ်မိူဝ်ႈလဵဝ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မီးဝၼ်းၼိုင်ႈ ၸၢႆးၼုမ်ႇဢွၼ်ႇၵေႃႉၼိုင်ႈ မၼ်းဢွၵ်ႇၶၢဝ်းတၢင်းၵႂႃႇသေ ၵႂႃႇႁူပ်ႉႁၼ် ၼမ်ႉဢၼ်ပိူၼ်ႈတမ်းဝႆႉတီႈၼႃႈဝၢၼ်ႈပိူၼ်ႈၼၼ်ႉ မၼ်းၸၢႆးသမ်ႉ တွင်ႉမႆႈၼမ်ႉလႄႈ ၶႂ်ႈၵိၼ်ၼမ်ႉၼႃႇယဝ်ႉ။ မၼ်းၵေႃႈႁၼ်ၼမ်ႉသေ ပဵၼ်ဢၼ်ၸူမ်းသိူဝ်း ဢၢင်ႈတေၶဝ်ႈၵႂႃႇၵိၼ်ၼမ်ႉၵတ်းၼၼ်ႉယူႇ။ ၽိူဝ်ႇမၼ်းၵႂႃႇႁွတ်ႈႁိမ်း သမ်ႉႁၼ်မႅၼ်ႈၵူၼ်းယွင်ႇၵေႃႉၼိုင်ႈ။ ၵူၼ်းယွင်ႇၼၼ်ႉသမ်ႉ တင်းဝူၺ်ႇတင်းၵူဝ်သေ ၼင်ႈယူႇႁိမ်းဢုမ်ၼမ်ႉလႄႈ မၼ်းၸၢႆးသမ်ႉ ပဵၼ်ၵူၼ်းဢၼ်မေႃလီႁႅင်ႈပိူၼ်ႈၵေႃႉၼိုင်ႈ ပဵၼ်ၵူၼ်းဢဵတ်ႇသဵတ်ႇလႄႈ ၽိူဝ်ႇမၼ်းႁၼ်ၸိူင်ႉၼၼ် တေဢမ်ႇၵိၼ် မၼ်းသမ်ႉတွင်ႉမႆႈ တေၵိၼ် မၼ်းသမ်ႉလီႁႅင်ႈၼႆလႄႈ ၵူၼ်းယွၼ်းယွင်ႇၼၼ်ႉသမ်ႉ တူၺ်းမၼ်းၸၢႆးဝႆႉယူႇ။ မၼ်းၸၢႆးၵေႃႈ တေပူၼ်ႉၵႂႃႇၵေႃႈ သမ်ႉဢမ်ႇႁူႉၸွင်ႇတေၺႃးၼမ်ႉထႅင်ႈ။ မၼ်းပေႃးတွင်ႉမႆႈၼႃႇယဝ်ႉၼႆ ယိပ်းၵွၵ်းၼမ်ႉသေ ဝူၼ်ႉၵႂႃႇဝူၼ်ႉမႃး တေၵိၼ်လီႁႃႉ ဢမ်ႇၵိၼ်လီႁႃႉၼႆယူႇ။ မၼ်းၸၢႆးၸင်ႇဝူၼ်ႉၼႂ်းၸႂ်မၼ်းဝႃႈ ဢိူဝ်ႈ ပေႃးၵဝ်ၵိၼ်ၽၢၵ်ႇတၢင်းၼႆႉၵေႃႈ တေမီးႁွႆးသူပ်းၵူၼ်းၵိၼ်၊ ၵဝ်ၵိၼ်ၽၢၵ်ႇတၢင်းပုၼ်ႉၵေႃႈ တေမီးႁွႆးသူပ်းၵူၼ်းၵိၼ် ႁဵတ်းၼႆ ဝူၼ်ႉၵႂႃႇဝူၼ်ႉမႃး မၼ်းၸၢႆးၸင်ႇမႃးၵိၼ်ၽၢၵ်ႇတၢင်းၵၼ်းယိပ်းမၼ်းၼၼ်ႉၼႆယဝ်ႉ။ မၼ်းၸၢႆးၵေႃႈ တၢင်းလႂ်ၵေႃႈ ၵူဝ်ၺႃးႁွႆးသူပ်းပိူၼ်ႈၼႆသေ မႃးဢိုၵ်ႉၵိၼ်တၢင်းၽၢႆႇဢၼ်ၵူၼ်းယိပ်း တၢင်းၽၢႆႇမိုဝ်းဢၼ်ပိူၼ်ႈယိပ်းၵွၵ်းၼမ်ႉၼၼ်ႉ ဢိုၵ်ႉၵိၼ်တၢင်းၼၼ်ႉယူႇ။ ဝၢႆးသေမၼ်းဢိုၵ်ႉၵိၼ်ၼမ်ႉယဝ်ႉၵႂႃႇၼၼ်ႉ ၵူၼ်းယွင်ႇဢၼ်ၼင်ႈယူႇႁိမ်းဢုမ်ၼမ်ႉၼၼ်ႉ ၸင်ႇတူပ်းမိုဝ်းသေယဝ်ႉဝႃႈ ႁႃးႁႃး ၵဝ်ယူဝ်ႉဝႃႈ မီးၵဝ်ၵူၺ်းၼႃႇ ၵိၼ်ၼမ်ႉတၢင်းၼၼ်ႉ တီႈတႄႉမၼ်း မႂ်းၵေႃႈမႃးၵိၼ်မိူၼ်ၵဝ်ၵူၺ်းၼင်ႇၵဝ်ႇလူးၼႆ။ ၼႆႉၵေႃႈ ၶႂ်ႈၼႄဝႃႈ ယွၼ်ႉမၼ်းသဵတ်ႈ မၼ်းဢဵတ်ႇသဵတ်ႈႁႅင်းၼႃႇလႄႈ ၸင်ႇၵႂႃႇၵိၼ်ၺႃးတၢင်းႁွႆးဢၼ်ၵူၼ်းယွင်ႇဢမ်ႇတဵမ်ပျႃးၼၼ်ႉၵိၼ်ၼႆၶႃႈၼေႃႈ။ သင်ဝႃႈမၼ်းပဵၼ်ၵူၼ်းလီလီ မိူၼ်ပိူၼ်ႈလီလီ ၸိူင်ႉပိူၼ်ႈၵိၼ်ၵႂႃႇလီလီၼႆၵေႃႈ တေဢမ်ႇပဵၼ်ၸိူင်ႉၼၼ်။ ယွၼ်ႉမၼ်းၵူဝ်ၺႃးႁွႆးသူပ်းပိူၼ်ႈ တင်းၵူႈၽၢႆႇၽၢႆႇလႄႈ မၼ်းၸင်ႇမႃးၵိၼ်ၽၢႆႇတၢင်းဢၼ်မီးမိုဝ်းယိပ်းၵွၵ်းၼမ်ႉၼၼ်ႉ။ ၽိူဝ်ႇမၼ်းၵိၼ်ၼမ်ႉယဝ်ႉ သမ်ႉၺႃးၵူၼ်းယွင်ႇတူပ်းမိုဝ်းသေလၢတ်ႈၸိူင်ႉၼၼ်လႄႈ ႁဵတ်းႁႂ်ႈမၼ်းၸၢႆးပေႃးၶႂ်ႈဢေႃႉဢွၵ်ႇၶိုၼ်းၵမ်းလဵဝ်ယူႇ။ ပုၼ်ႈတႃႇဢၼ်ၼႆႉၵေႃႈ တေပဵၼ်လွင်ႈတၢင်းႁူႉတၢင်းႁၼ် ဢွၼ်ႇဢိတ်းဢွၼ်ႇၼိုင်ႈ ဢၼ် မိူဝ်ႈပၢၼ်ပူၼ်ႉမႃးလႄႈ တင်းမိူဝ်ႈပၢၼ်မိူဝ်ႈလဵဝ် မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၵျိူၵ်ႈထုၵ်ႇႁူဝ်မႅၼ်ႈၸႂ်ၼႆၵေႃႈ ၶႅၼ်းတေႃႈၸွႆႈတူၺ်းပၼ်ႁႂ်ႈပေႃးသုတ်းသေၵမ်းၶႃႈ။ မႂ်ႇသုင်ၶႃႈ။